မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ ၸီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်မၢတ်ႉၶျ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း UEC ၸုမ်းသိုၵ်းမၢၼ်ႈပိုၼ်ၽၢဝ်ႇ တေတႅပ်းတတ်းဢဝ်တၢင်းၽိတ်း ပႃႇတီႇၼူၵ်ႉယုင်း NLD လႄႈ ပႃႇတီႇႁူဝ်သိူဝ် SNLD။ ယွၼ်ႉပႃႇတီႇၼူၵ်ႉယုင်း NLD လႄႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် SNLD လုတ်ႈႁၢမ်းတႃႇၶဝ်ႈပၼ်ထတ်းသၢႆမၢႆငိုၼ်း လႄႈ ၽူႈၶဝ်ႈၸုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ ၽၢႆႇတႂ်ႈၵုမ်းၵမ်ၸုမ်းသိုၵ်းမၢၼ်ႈ ဢူးၶိၼ်ႇမွင်ႇဢူး လၢတ်ႈဝႃႈ တေဢဝ်တၢင်းၽိတ်းၵႂႃႇ ဝၢႆးလင်ဝၼ်းထီႉ 27 လိူၼ်မၢတ်ႉၶျ် ပီ 2022 ဢၼ်ပဵၼ်ဝၼ်းတပ်ႉသိုၵ်းမၢၼ်ႈၼႆႉၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 8 ၶမ်ႈ ပီတႆး 2116 ၼႆႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ UEC ပိုၼ်ၽၢဝ်ႇဝႃႈ တေတႅပ်းတတ်းဢဝ်တၢင်းၽိတ်း ပႃႇတီႇၼူၵ်ႉယုင်း NLD လႄႈ ပႃႇတီႇႁူဝ်သိူဝ် SNLD ၵႂႃႇ ယွၼ်ႉသွင်ပႃႇတီႇၼႆႉ လုတ်ႈႁၢမ်းလွင်ႈတႃႇၶဝ်ႈပၼ် ထတ်းသဵၼ်ႈသၢႆမၢႆငိုၼ်းဝႃႈ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်း NLD ဢူးၵျေႃႇထူၺ်း လၢတ်ႈဝႃႈ တီႉၺွပ်းၵုမ်းၶျိင်းဝႆႉ ၽူႈဢွၼ်ႁူဝ်ၼႂ်းပႃႇတီႇသေ ၶတ်းၸႂ်တႃႇတေၵူတ်ႇထတ်းသၢႆမၢႆငိုၼ်း ၸိူင်ႉၼႆ မၼ်းဢမ်ႇမႅၼ်ႈၸွမ်းပၵ်းပိူင်ၼႆယဝ်ႉ။ ၸုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢမ်ႇမႅၼ်ႈၸွမ်းပၵ်းပိူင်လႄႈ ဢမ်ႇၶဝ်ႈတၢင်းၵၢၼ် ဢမ်ႇၸႂ်ႈၸုမ်းပဵၼ်တၢင်းၵၢၼ်လႄႈ ႁဝ်းၶႃႈၵေႃႈဢမ်ႇယွမ်းႁပ်ႉ။ ၼႂ်းငဝ်းလၢႆးတီႉၺွပ်းဝႆႉႁူဝ်ပဝ်ႈပႃႇတီႇ တင်းမူတ်းၼႆႉၵေႃႈ သမ်ႉမႃးႁဵတ်းၸိူင်ႉၼႆယဝ်ႉ ဢမ်ႇမႅၼ်ႈလွင်ႈမၼ်းလႄႈ ဢမ်ႇမီးတီႈလီယုမ်ႇယမ်လႆႈဝႃႈၼႆ။ ၽူႈၼမ်းၼႂ်းၵူႈလွင်ႈလွင်ႈၼိုင်ႈ ပႃႇတီႇႁူဝ်သိူဝ် SNLD ၸၢႆးၵျေႃႇငိူၼ်ႉ လၢတ်ႈဝႃႈ မႃးၵူတ်ႇထတ်းတူၺ်းတီႈလုမ်းပႃႇတီႇႁဝ်းၶႃႈလႆႈယူႇ ၵူၺ်းၵႃႈ ၸႂ်ႉလၢႆးၸဝ်ႈဢႃႇၼႃႇလူင်သေ ၸႂ်ႉႁႂ်ႈဢဝ်ၵႂႃႇပၼ်ၵူတ်ႇထတ်းၸိူင်ႉၼၼ်တႄႉ ဢမ်ႇယွမ်းႁပ်ႉလႆႈဝႃႈၼႆ။ ႁဝ်းၶႃႈဢမ်ႇပၼ်ၵူတ်ႇထတ်းတႄႉ ဢမ်ႇၸႂ်ႈႁဝ်းၶႃႈဢမ်ႇၵႂႃႇလႆႈ ၼင်ႇၶဝ်ႁွင်ႉၵူၺ်း။ ၶဝ်မႃးထတ်းတီႈလုမ်းလႆႈယူႇ ၵဝ်ၸႂ်ႉမႃးတီႈၼႆႈလႄႈ တေလႆႈမႃးတႄႉ ဢမ်ႇၸႂ်ႈလၢႆးမၼ်း။ ၸႂ်ႉလၢႆးၸဝ်ႈဢႃႇၼႃႇလူင်ႁေ တေလႆႈဢဝ်မႃးပၼ်ထတ်းတီႈၼႆႈဢိူဝ်ႈၼႆတႄႉ ဢမ်ႇပေႃးမႅၼ်ႈႁွင်ႈမႅၼ်ႈတၢင်းမၼ်း။ ၼႂ်းၸိုင်ႈမိူင်းၼႆႉ ပႃႇတီႇ NLD USDP SNLD ANP ၸိူဝ်းပႃႇတီႇသီႇဢၼ်ၼႆႉ မီးၼႂ်းမိူင်းၼႆႉၵူၺ်း။ ဢမ်ႇပႃးပႃႇတီႇၸိူဝ်းၼႆႉသေ ၵၢၼ်တေသိုပ်ႇႁဵတ်းသၢင်ႈၵႂႃႇတၢင်းၼႃႈၼၼ်ႉ တေမီးတီႈပွင်ႇသင်ၵႃႈႁိုဝ်ၼႆ ၸုမ်း UEC ၵေႃႈဝူၼ်ႉတူၺ်းလႄႈ။ လွင်ႈၶဝ်ႈတၢင်းၵၢၼ်ပၢင်လိူၵ်ႈတင်ႈဢၼ်ၼႆႉလႄႈ ၸုမ်းဢၼ်တေၶဝ်ႈမႃးၸွမ်းပၢင်လိူၵ်ႈတင်ႈၼႆႉ ၵူၼ်းမိူင်းတေယုမ်ႇယမ်လႆႈၵႃႈႁိုဝ် ၵူၼ်းမိူင်းတေၵမ်ႉထႅမ်ၵႃႈႁိုဝ်ၼႆ ၶဝ်ထုၵ်ႇလီဝူၼ်ႉယူႇ။ ၵဝ်မီးသုၼ်ႇႁဵတ်းလႆႈဢိူဝ်ႈ ၵဝ်တေႁဵတ်းသၢင်ႈၵႂႃႇၼႆ ပွင်ႇဝႃႈပဵၼ်ၼင်ႇၸဝ်ႈဢႃႇၼႃႇၼၼ်ႉၼႃႇ။ ၼႆႉတႄႉမီးၼႂ်းဢူင်ႈမိုဝ်းၶဝ်ၵူၺ်းၼႃႇ။ ဢၼ်ၶႂ်ႈပၼ်ၾၢင်ႉတႄႉ မီးယူႇၶေႃႈၼိုင်ႈ ၵၢၼ်ဢၼ်ၶဝ်ႁဵတ်းၵႂႃႇၼိုင်ႈဢၼ် ၽွၼ်းပၢင်ႈဢၼ်တေၵိူတ်ႇၶိုၼ်ႈၸွမ်းတၢင်းလင် ၶဝ်တႅပ်းတတ်းႁဵတ်းၵႂႃႇၼၼ်ႉ ၶဝ်ထုၵ်ႇလႆႈၼပ်ႉသွၼ်ႇပႃးယူႇ။ တႃႇတေၵိုတ်းပႅတ်ႈလႄႈ ယႃႉပႅတ်ႈပႃႇတီႇၼိုင်ႈဢၼ်ၼႆႉ ငၢႆႈယူႇ ၵူၺ်းၵႃႈ လုၵ်ႉတီႈၼၼ်ႈသေ ၽွၼ်းယွၼ်ႈဢၼ်တေသိုပ်ႇပဵၼ်မႃးၸိူဝ်းၼၼ်ႉၵေႃႈ ၶဝ်ၵႃႈတေလႆႈၼပ်ႉသွၼ်ႇယူႇ တွပ်ႇလၢတ်ႈၵႂႃႇၼင်ႇၼႆ။ ၸုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ ပွင်ႇလႅင်းထိုင်ပႃႇတီႇၼူၵ်ႉယုင်း NLD လႄႈ ပႃႇတီႇႁူဝ်သိူဝ် SNLD လွင်ႈတႃႇႁႂ်ႈဢဝ်သၢႆမၢႆငိုၼ်းၵႂႃႇပၼ်ၵူတ်ႇထတ်းသွင်ပွၵ်ႈၼၼ်ႉ လုတ်ႈႁၢမ်းဝႆႉလႄႈ ၸွမ်းၼင်ႇပၵ်းပိူင်တၢင်ႇမၢႆၾၢင်ပႃႇတီႇၵၢၼ်မိူင်း မၢတ်ႉတႃ 24 ၵ ၶ င သေ ပၼ်တၢမ်ႇပႃႇတီႇၵိုတ်းယင်ႉ 3 ပီ ဢမ်ႇၵႃး ၸၢင်ႈထိုင်ထုၵ်ႇယႃႉလႅဝ်ပႅတ်ႈပႃႇတီႇလႆႈၼႆယဝ်ႉ။ ၽူႈၶဝ်ႈၸုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢူးၶိၼ်ႇမွင်ႇဢူး လၢတ်ႈတီႈပၢင်သပ်းၸႅင်ႈၶၢဝ်ႇၵႂႃႇၼင်ႇၼႆ။ ဝၢႆးလင်ဝၼ်းထီႉ 27 လိူၼ်မၢတ်ႉၶျ် ပီ 2022 ၼၼ်ႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ တေႁဵတ်းပၢင်ၵုမ်ၵၼ်တႅပ်းတတ်းယဝ်ႉ ၸင်ႇတေပိုၼ်ၽၢဝ်ႇၵႂႃႇ ၶေႃႈလႆႈတႅပ်းတတ်းၼႆယဝ်ႉ။ ၵူၺ်းၵႃႈ တီႈပၢင်သပ်းၸႅင်ႈၶၢဝ်ႇၼၼ်ႉ တေဢဝ်တၢင်းၽိတ်းၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလႆႈလၢတ်ႈၵႂႃႇပႃးၼႆယဝ်ႉ။ ၸွမ်းၼင်ႇပၵ်းပိူင်တၢင်ႇမၢႆၾၢင်ပႃႇတီႇၵၢၼ်မိူင်း မၢတ်ႉတႃ 24 ၼၼ်ႉသေ ငိုၼ်းၵွင်ၵၢင်ပႃႇတီႇၵၢၼ်မိူင်း ငဝ်းလၢႆးလွင်ႈၸႂ်ႉသွႆထိင်းသိမ်း ဢၼ်ပႃႇတီႇပိူင်ႇဝႆႉ လွင်ႈဢဵၼ်ႁႅင်းၵူၼ်းပႃႇတီႇၵၢၼ်မိူင်းၸိူဝ်းၼႆႉ မိူဝ်ႈပူၼ်ႉမႃး လိူၼ်ၾႅပ်ႇဝႃႇရီႇ ပီ 2022 ၼၼ်ႉ ၸုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ လႆႈၵူတ်ႇထတ်းၵႂႃႇယဝ်ႉဝႃႈၼႆ။ ပႃႇတီႇၼူၵ်ႉယုင်း NLD လႄႈ ပႃႇတီႇႁူဝ်သိူဝ် SNLD ၼႆႉ ၼႂ်းပၢင်လိူၵ်ႈတင်ႈ ပီ 2020 ပူၼ်ႉမႃးၼၼ်ႉ ပဵၼ်ပႃႇတီႇဢၼ်လႆႈၶႅပ်းၵၢင်ၸႂ် ၼမ်သေပိူၼ်ႈ ၼႂ်းမိူင်းႁူမ်ႈတုမ်ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း CPJ တုၵ်းယွၼ်းႁႂ်ႈၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်းလွင်ႈတီႉၺွပ်းၽူႈသိုဝ်ႇၶၢဝ်ႇ ယဵတ်ႉၶွၵ်ႈ။ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 8 ၶမ်ႈ ပီတႆး 2116 ၼႆႉ ၶေႃႇမတီႇၵႅတ်ႇၶႄႁႄႉၵင်ႈၽူႈသိုဝ်ႇၶၢဝ်ႇ Committee to Protect Journalists CPJ ငဝ်ႈလုမ်းပၵ်းတီႈဝဵင်းၼိဝ်းယွၵ်ႉ ၸိုင်ႈမိူင်းဢမေႇရိၵၢၼ်ႇၼၼ်ႉ တုၵ်းယွၼ်းႁႂ်ႈၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်းလွင်ႈတီႉၺွပ်းၽူႈသိုဝ်ႇၶၢဝ်ႇ ယဵတ်ႉၶွၵ်ႈၼႆယဝ်ႉ။ ၼႂ်းလိူၼ်ၼႆႉၵူၺ်း ဢၼ်လႆႈထုၵ်ႇတၢင်ႇ ပၼ်တၢမ်ႇတူၵ်းၶွၵ်ႈ 2 ပီ ၵူဝ်ႁၼ်တႃႇငိၼ်း ၽူႈထတ်းလိၵ်ႈၵေႃႇသိုဝ်ႇၶၢဝ်ႇ ၵမ်ႇမယုတ်ႉမီႇတီႇယႃႇ လႄႈ ၵူဝ်တၢၼ်းထၢႆႇဢွင်ႇ ၽူႈထတ်းလိၵ်ႈၵေႃႇသိုဝ်ႇၶၢဝ်ႇ မၸ်ႉၸျိမႃႉၼႆႉ ၼႂ်းလိၵ်ႈၼၼ်ႉ CPJ ထုၵ်ႇယွၼ်းပႃးႁႂ်ႈပွႆႇပၼ်ၶိုၼ်းဝႆးဝႆးၼႆယူႇ။ ဢၼ်ဢဝ်ၽူႈသိုဝ်ႇၶၢဝ်ႇတူၵ်းၶွၵ်ႈၼႆႉ ၼႂ်းမိူင်းႁူမ်ႈတုမ် ပဵၼ်ဝႆႉဢၼ်ႁၢႆႉႁႅင်းလိူဝ်ပိူၼ်ႈထီႉသွင်ၼႆ CPJ ပိုၼ်ၽၢဝ်ႇၼႄၼင်ႇၼႆ။ ၼႂ်းလိူၼ်ၼႆႉၵူၺ်းၼင်ႇၵဝ်ႇ လိူဝ်သေၵူဝ်ႁၼ်တႃႇငိၼ်း လႄႈ ၵူဝ်တၢၼ်းထၢႆႇဢွင်ႇၼႆႉၵေႃႈ မီးထႅင်ႈၽူႈသိုဝ်ႇၶၢဝ်ႇၼႂ်းၵေႃႇသိုဝ်ႇၶၢဝ်ႇ မျၢၼ်ႇမႃႇ တၢၼ်ႇတႃႇသဵၼ်ႇ ၵူဝ်ယႄးယဵၼ်ႇထုၼ်း ဢိၵ်ႇတင်း ၵူဝ်ဢွင်ႇသေႃႇသေႃႇ ၽူႈသိုဝ်ႇၶၢဝ်ႇၼႂ်းမၼ်းတလေး Free Press MFP ၵေႃႈလႆႈထုၵ်ႇပၼ်တၢမ်ႇၶွၵ်ႈ 2 ပီမိူၼ်ၵၼ်ဝႃႈၼႆ။ ဝၢႆးသေၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈမႃး မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ၼႆႉ ၽူႈသိုဝ်ႇၶၢဝ်ႇဢမ်ႇယွမ်းပၢၵ်ႇပႅတ်ႇၵေႃႉ လႆႈထုၵ်ႇတီႉၺွပ်းသေ ၵမ်ႈၽွင်ႈၵေႃႈထုၵ်ႇပွႆႇပၼ်ၶိုၼ်းယူႇ။ လွင်ႈဢၼ်ၸုမ်းသိုၵ်းမၢၼ်ႈတီႉၺွပ်းၽူႈသိုဝ်ႇၶၢဝ်ႇယဵတ်ႈၶွၵ်ႈၼႆႉ ဢဝ်ပၵ်းပိူင်မၢႆမီႈ မၢတ်ႉတႃႇ 505 ၵသေ ပၼ်တၢင်းၽိတ်းဝႃႈၼႆ။ ၸွမ်းၼင်ႇၸုမ်း Reporters Without Borders RSF ၵဵပ်းလႆႈသဵၼ်ႈသၢႆမၢႆ ၼႂ်းၶွၵ်ႈၶင်ၵူႈတီႈတီႈၼႆႉ ၽူႈသိုဝ်ႇၶၢဝ်ႇဢၼ်တိုၵ်ႉထုၵ်ႇၵုမ်းၶင်တူဝ် မီး 57 ၵေႃႉ လႄႈ ၽူႈသိုဝ်ႇၶၢဝ်ႇဢၼ်လူႉသဵင်ႈတၢႆ မီးသၢမ်ၵေႃႉယဝ်ႉဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း။ တေႃႇထိုင်လိူၼ်မေႇ ပီ 2022 ၵေႃႈ ယင်းတိုၵ်ႉတေလႆႈပၼ်ႇၵၼ်ၸႂ်ႉၾႆးၾႃႉ ဢၼ်ၵႆႉၵႆႉမွတ်ႇၼၼ်ႉယူႇ။ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ယွၼ်ႉႁႅင်းဢိတ်ႇဢွၵ်ႇၾႆးၾႃႉ ဢမ်ႇပဵင်းပေႃး လႄႈ ၵၢၼ်ပၼ်ႇၾႆးၾႃႉ တေလႆႈပၼ်ႇၵၼ်ၸႂ်ႉတိုဝ်းၵႂႃႇ တေႃႇထိုင်လိူၼ်မေႇ 2022 ၼႆယဝ်ႉ။ ယွၼ်ႉပိူဝ်ႈႁႅင်းၾႆးၾႃႉ ဢမ်ႇပဵင်းပေႃးလႄႈ မိူဝ်ႈလဵဝ် ၼႂ်းမိူင်းတႆး လၢႆလၢႆၸႄႈဝဵင်း လႆႈၸႂ်ႉတိုဝ်းၾႆးၾႃႉ 1 ဝၼ်းလႂ် တီႈၼမ်သုတ်း 6 ၸူဝ်ႈမူင်းၵူၺ်း။ တေႃႈၼင်ႇ 6 ၸူဝ်ႈမူင်းၼၼ်ႉၵေႃႈ ဢမ်ႇလႆႈၸႂ်ႉထပ်းၵၼ်သေ ၾႆးမႃး 2 ၸူဝ်ႈမူင်းယဝ်ႉမွတ်ႇ ၶႅၼ်းၵၼ်ထႅင်ႈလၢႆၸူဝ်ႈမူင်းသေ ၸင်ႇၶိုၼ်းမႃးတႃႇထႅင်ႈ 2 ၸူဝ်ႈမူင်း ႁဵတ်းၼၼ်ၵူႈဝၼ်းၼႆယဝ်ႉ။ ၼႂ်းငဝ်းလၢႆးၸိူင်ႉၼႆၼႆႉ သိုၵ်းမၢၼ်ႈၶဝ်သမ်ႉလၢတ်ႈဝႃႈ တေလႆႈပၼ်ႇၵၼ်သေ ၸႂ်ႉတိုဝ်းၾႆးၾႃႉထႅင်ႈ တေႃႇထိုင်လိူၼ်မေႇ 2022 ၼႆယူႇယဝ်ႉ။ ၸေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် ပီ 2022 ၼၼ်ႉဝႃႈ မိူဝ်ႈလဵဝ် ႁွင်ႈၵၢၼ်ၾၢႆႇၾႆးၾႃႉ ၶွင်ႇသီႇသိုၵ်းမၢၼ်ႈ တိုၵ်ႉၶတ်းၸႂ်ႁဵတ်းသၢင်ႈ တႃႇဢိတ်ႇဢွၵ်ႇႁႅင်းၾႆးၾႃႉ ပႃးၸဵမ်တိူဝ်းၽိူမ်ႉထႅမ် ၶူင်းၵၢၼ်ၾႆးၾႃႉ ၸႂ်ႉႁႅင်းၼမ်ႉ ၾႆးသႅင် လႄႈ သူဝ်းလႃႇသႄး ၸႃႉၵႂႃႇ ၸိူဝ်းၼႆႉၼႆယူႇ။ ၵူၺ်းၵႃႈ တေႃႇထိုင်လိူၼ်မေႇ 2022 ၼႆႉတႄႉ ယွၼ်ႉႁႅင်းၾႆးၾႃႉ ဢမ်ႇပႆႇၵုမ်ႇထူၼ်ႈလႄႈ ယင်းတိုၵ်ႉတေလႆႈပၼ်ႇၵၼ်သေ ၸႂ်ႉတိုဝ်းၾႆးၾႃႉၵႂႃႇ တူဝ်ႈတင်းမိူင်းယူႇယဝ်ႉ။ ယွၼ်ႉပိူဝ်ႈၾႆးၾႃႉမွတ်ႇ ၵႃႈၶၼ်ၼမ်ႉမၼ်းၸၢၵ်ႈၶိုၼ်ႈသေ ၽွၼ်းတုမ်ႉယွၼ်ႈမၼ်း ႁဵတ်းႁႂ်ႈၵူၼ်းမိူင်း မီးလွင်ႈယၢပ်ႇၽိုတ်ႇမႃးလိူဝ်ၵဝ်ႇ။ ၼႂ်းလိူၼ်ၼႆႉၵူၺ်းၵေႃႈ ယွၼ်ႉၾႆးၾႃႉဢမ်ႇမႃးသေ လႆႈတႆႈၾႆးတဵၼ်း လႄႈ တီႈတူၼ်ႈတိတ်း ၾႆးမႆႈႁိူၼ်းသေ မီးၵူၼ်းလူႉသဵင်ႈတၢႆ မၢင်ပိုၼ်ႉတီႈ ၾႆးၾႃႉသွတ်ႉၸႃႉၵႂႃႇ ၸိူဝ်းၼႆႉယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။